ၼွင်ႉၶဝ်လႅပ်ႈတေထၢမ်ဝႆႉ ၵႃႈၶၼ်ၼႃႈၾႃႉၼႆၶႃႈၼေႃႈ။ တေႃႈလဵဝ်ၼႆႉ တွၼ်ႈတႃႇၼႃႈၾႃႉ သမ်ႉတေမီးၸေးၵူႈမၼ်း ယွၼ်ႉပိူဝ်ႈဝႃႈ ပေႃးဝႃႈၼႃႈၾႃႉၼႆႉ သမ်ႉဢၼ်လွင်ႈယႂ်ႇသေပိူၼ်ႈတီႈသုတ်းၼႆႉ တေပဵၼ်ၵၼ်ႇလႅတ်ႇ၊ ပေႃးဢမ်ႇမီးၵၼ်ႇလႅတ်ႇၼႆႉ မၼ်းတေဝႃႈ ၸႂ်ႉဢမ်ႇၸႂ်ႉၵေႃႈ မၼ်းထူးသင်ၸိူင်ႉၼႆၶႃႈၼေႃႈ။ ယွၼ်ႉၼၼ်လႄႈ တေႃႈလဵဝ်ၼႆႉ ၼႃႈၾႃႉၼႆႉ သင်ႇလႆႈတင်းၸုမ်ႇၼႆၶႃႈၼႃႇ။ တႄႇဝႃႈ ၼႃႈသူၼႆႉ သမ်ႉ သေႇရမ်ႇမၼ်း ႁဝ်းၶႃႈမူတ်းဝႆႉၼႆၶႃႈၼေႃႈ၊ မီးဢၼ်လၢင်ႉၼႃႈမၼ်းၵူၺ်းၼႆၶႃႈၼႃႇ၊ သေႇရမ်ႇမၼ်းၼႆႉ မူတ်းသဵင်ႈသဵင်ႈၶႃႈၼႃႇ။ ယဝ်ႉၵေႃႈ ၼွင်ႉၶဝ် ဢၼ်တေလႆႈၸႂ်ႉၵႂႃႇ ဢၼ်ႁဝ်းၶႃႈၸွႆႈထႅမ်ၼႃႈၾႃႉ ႁဝ်းၶႃႈၸွႆႈထႅမ်ၼႃႈသူၵူၺ်းၶႃႈၼႃႇ။ ၼႃႈသူၼၼ်ႉၼႆၸိုင် ၼွင်ႉၶဝ်ၼႆႉ ပဵၼ်ပၼ်ႁႃ ၼႃႈမၼ်း ယဝ်ႉၵေႃႈ မီးသိဝ်သဵၼ်ႈၸိူင်ႉၼႆၶႃႈၼေႃႈ။ ဝၢႆးသေလႆႈၸႂ်ႉတိုဝ်းတူၺ်း ယင်းဢမ်ႇပႆႇသဵင်ႈတဝ်ႈၼႆၶႃႈၼေႃႈ။ ၼႃႈတႃၼွင်ႉၶဝ်ၼႆႉ လႅၵ်ႈလၢႆႈၵႂႃႇၸိူင်ႉႁိုဝ်ၼႆ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ။ ၼႆႉၶႃႈၼႃႇ ၼွင်ႉၶဝ်ၼႆႉ မီးပၼ်ႁႃၼႃႈမၼ်း ယဝ်ႉၵေႃႈ မီးသိဝ်သဵၼ်ႈ သိဝ်လဵၵ်ႉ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 ဝႆႉၸိူင်ႉၼႆၶႃႈၼႃႇ။ ယွၼ်ႉသင်လႄႈ ၼွင်ႉၶဝ်လႆႈမီးပၼ်ႁႃၸိူင်ႉၼႆလႃႇ ဝႃႈၼႆၸိုင် ယွၼ်ႉပိူဝ်ႈဝႃႈ ၼွင်ႉၶဝ်ၼႆႉ လိူၵ်ႈဢၼ်လၢင်ႉၼႃႈၵေႃႈဢမ်ႇထုၵ်ႇ ယဝ်ႉၵေႃႈ သမ်ႉၸႂ်ႉ မွႆႉၶျႃႇရႆႉၸႃႇ ၸႄႇၼၼ်ႉ သွင်ဢၼ်ထပ်းၵၼ်လႄႈ ႁဵတ်းႁႂ်ႈၼႃႈၼွင်ႉၶဝ်မၼ်းၼႆၶႃႈၼႃႇ။ ဢႃႇယုၼွင်ႉၶဝ်ယင်းတိုၵ်ႉလဵၵ်ႉတိုၵ်ႉၼုမ်ႇ ယဝ်ႉၵေႃႈ ပႆႇၸႂ်ႉမႄႈၺႃးၶူဝ်းၶွင် ဢၼ်တီႈပႃးသၢၼ်ၶေႇမီႇလႄႈ လႆႈဝႃႈ သေႇရမ်ႇႁဝ်းၶႃႈ ၼိုင်ႈတဝ်ႈ ယင်းပႆႇသဵင်ႈ ၼႃႈၼႆႉ ၸိုၼ်ႈသႂ်မႃးၵမ်းလဵဝ်ၼႆၶႃႈၼေႃႈ။ ၼႃႈမၼ်းၵေႃႈဢမ်ႇမီးဢႃႈၶႃႈၼႃႇ ပၼ်ႁႃၼႃႈမၼ်းၼႆႉ။ ယွၼ်ႉၼၼ်လႄႈ သင်ၸိူဝ်ႉဝႃႈ ဢႃႇယုႁဝ်းတိုၵ်ႉလဵၵ်ႉၼႆႉ မီးပၼ်ႁႃၼႃႈမၼ်း သိဝ်သဵၼ်ႈ သိဝ်မူၵ်းဝႆႉၼႆၸိုင် ႁဝ်းၶႃႈယႃႇပေၸႂ်ႉၵွၼ်ႈသီ ယဝ်ႉၵေႃႈ ယႃႇပေၵႂႃႇၸႂ်ႉ ၶလိၼ်ႇသႃႇ ဢၼ်တီႈပႃး ဢိၼ်ႇၵရီႇယႅၼ်ႉမၼ်း ႁၢဝ်ႈႁႅင်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈတွင်ႈလူဝ်ႇလႆႈၸႂ်ႉပၼ် ၾေႇသျႄႇၾွမ်း ဢၼ်လၢင်ႉၼႃႈၼႆႉၼႆၸိုင် မၼ်းတေၼုမ်ႇၼႄႇ တေႁဵတ်းႁႂ်ႈၼႃႈႁဝ်းဢိမ်ႇထၢတ်ႈၼမ်ႉလႄႈ ႁဵတ်းႁႂ်ႈၼႃႈႁဝ်းၶၢဝ်ၶိုၼ်ႈဝႆးၼႆၶႃႈၼႃႇ။ ယဝ်ႉၵေႃႈ ၸိူဝ်းသမ်ႉတတ်းယႃႈယႃသၢၼ်ၶေႇမီႇႁႄႉ ၼႃႈၶဝ်သမ်ႉၵိုင်ႉၵၢင်ႉလမ်ၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ပီႈၶႃႈ ဢမ်ႇမီးပႃးယႃႈယႃ ႁဵတ်းႁႂ်ႈၼႃႈႁဝ်းသႂ်ၶိုၼ်ႈၶႃႈႁႃႉ၊ ၼႃႈႁဝ်းၶႃႈၼႆႉ လမ်ႁႅင်းၼႃႇဢေႃႈၼႆၶႃႈၼႃႇ။ ၼႂ်းသေႇရမ်ႇႁဝ်းၶႃႈၼႆႉ မၼ်းပေႃးပႃးႁဵတ်းႁႂ်ႈၼႃႈသႂ်ၶိုၼ်ႈဝႆးယဝ်ႉၼႆၶႃႈၼေႃႈ။ တူၺ်းဢဝ်ၼွင်ႉၼွင်ႉမိူဝ်ႈၵႆႈၶႃႈၼႃႇ။ ယွၼ်ႉပိူဝ်ႈဝႃႈ ပၼ်ႁႃၶဝ်ၼႆႉ မၼ်းမီးဢိတ်းဢွၼ်ႇၼိုင်ႈၵူၺ်းလႄႈ ၼႃႈၶဝ်ၼႆႉ သႂ်ၶိုၼ်ႈဝႆး လႆႈႁပ်ႉၽွၼ်းလီယႃႈယႃဝႆးၼႆၶႃႈၼႃႇ။ တႄႇဝႃႈ ၵူၼ်းပၼ်ႁႃၽႄႉၼႃႈဝႆးၼၼ်ႉ မၼ်းတေဢမ်ႇလႆႈၽွၼ်းလီဝႆးဝႆးၸိူင်ႉၼႆၶႃႈၼေႃႈ။ ႁဝ်းၶႃႈတႃးယဝ်ႉ သေႇရမ်ႇဢၼ်ၼႆႉၼႆၸိုင် ၼႃႈသူႁဝ်းၼႆႉ မၼ်းတေတိူဝ်းဢွၵ်ႇမႃးၶႃႈၼႃႇ။ ယွၼ်ႉပိူဝ်ႈဝႃႈ ယႃႈယႃႁဝ်းၶႃႈၼႆႉ မၼ်းတေၵႂႃႇၸုတ်ႇၵွင်ႉသၢၼ်ၶေႇမီႇၼၼ်ႉဢွၵ်ႇမႃးလႄႈ တုမ်ႇႁဝ်းၼႆႉ မၼ်းတိုၵ်ႉတေဢွၵ်ႇတိၵ်းတိၵ်းၼႆၶႃႈၼေႃႈ။ တေလႆႈပၼ်ၶၢဝ်းယၢမ်း 3 မူင်းတေႃႇလိူၼ်ပၢႆၸိူင်ႉၼႆလႄႈ ၼႃႈတွင်ႈလႆႈသႂ်ၶိုၼ်ႈမႃးဝႆးလွႆးလွႆး ၸိူင်ႉၼင်ႇၼွင်ႉၶဝ်မိူဝ်ႈၵႆႈၼႆႉၼႆၶႃႈၼႃႇ။ ယဝ်ႉၵေႃႈ ၼွင်ႉၶဝ်ထၢမ်ဝႆႉဝႃႈ ၵႃႈႁိုဝ်ၶႃႈပီႈၼႆၶႃႈၼႃႇ။ ပေႃးဝႃႈတွၼ်ႈတႃႇၼႃႈၾႃႉၼႆႉ မၼ်းတေတူၵ်းယူႇ 155,000 ႁဵင်ၵူၺ်းၼႆၶႃႈၼႃႇ။ တႃႇၸႂ်ႉတိုဝ်း 1 လိူၼ်ၼႆၶႃႈၼေႃႈ။ တေပႃးၵၼ်ႇလႅတ်ႇမၼ်း တႃႇသွင်ဢႅပ်ႇ ယဝ်ႉၵေႃႈ သေႇရမ်ႇမၼ်းသမ်ႉ တႃႇသွင်ၸုမ်ႇ ၸိူင်ႉၼႆၶႃႈၼေႃႈ။ တႃႇၸႂ်ႉတိုဝ်း 1 လိူၼ်ၼႆၶႃႈၼႃႇ 155,000 ၵူၺ်းၶႃႈ။ သူင်ႇပၼ်လႆႈၵူႈတီႈၵူႈဝဵင်းၼႆၶႃႈၼႃႇ။ တေႃႈလဵဝ်ၼႆႉ သေႇရမ်ႇဢၼ်တီႈလၵ်ႉသႃၼႃႈၾႃႉတႄႉမီးယူႇ တႄႇဝႃႈၼႃႈသူတႄႉမူတ်းဝႆႉၼႆၶႃႈၼေႃႈ။ မီးဢၼ်ဢမ်ႇမီးဢၼ် ၸိူင်ႉၼႆၶႃႈၼေႃႈ။ ၶူဝ်းၶွင်ၼႆႉ မၼ်းမူတ်းဢမ်ႇလေႃႇ ဢမ်ႇမူတ်းမိူဝ်ႈလဵဝ်ၵၼ်လႄႈ တေႃႈလဵဝ်ၼႆႉ တေမီးတႃႇၼႃႈၾႃႉၵူၺ်းၼႆၶႃႈ။